ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ ၶျႅၼ်ႇၼႄႇ SKL ဝီႇတီႇဢူဝ်ႇ ၶွင်ၶႃႈႁဝ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမီးၼႆႉၶႃႈၼေႃႈ ႁူဝ်ၶေႃႈတီႈဝႃႈ ၽၢင်ႉသတိ ၼႂ်းၵၢၼ်သိုဝ်ႉၶွင်ဢွၼ်ႊလၢႆႊၼႆႉၶႃႈၼေႃႈ၊ သိုဝ်ႉၶၢႆၶွင်ဢွၼ်ႊလၢႆႊၼႆႉၶႃႈၼေႃႈ၊ သိုဝ်ႉဢမ်ႇဝႃႈ ၶၢႆဢမ်ႇဝႃႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးႁူဝ်ၶေႃႈၼႆႉသေ မႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၸိူဝ်းဢၼ်ၵျိူၵ်ႈသူင်ၼႆႉၶႃႈၼေႃႈ၊ သိုဝ်ႉၶွင်ဢွၼ်ႊလၢႆႊ ဢမ်ႇၼၼ်ၵေႃႈ ၶၢႆၶွင်ဢွၼ်ႊလၢႆႊၼႆႉၶႃႈၼေႃႈ၊ ၶၢႆၶွင်ၼႆႉၶႃႈၼေႃႈ ၼိူဝ်ဢိၼ်ႇထိူဝ်ႇၼႅတ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ၊ ဢမ်ႇဝႃႈၼႂ်းလၢႆးၼႆႉၶႃႈၼေႃႈ၊ ဢမ်ႇဝႃႈတီႈလႂ်သေဢမ်ႇဝႃႈၼႆႉၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ် မၼ်းၵေႃႈပဵၼ်ယုၵ်ႉ 4G ယဝ်ႉၼႆႉၶႃႈၼေႃႈ။ 4.0 ပီ 2018 ၼႆႉၶႃႈၼေႃႈ၊ ၵမ်ႈၽွင်ႈၼႆႉၶႃႈၼေႃႈ ၶၢႆပႃပိင်ႈၵေႃႈၼႆႉၶႃႈၼေႃႈ၊ ဢဝ်ၽူတ်ႉလူင်းၾဵတ်ႉပုၵ်ႉၼႆႉၶႃႈၼေႃႈ၊ ယဝ်ႉၵေႃႈ မိူဝ်းသူင်ႇထိုင်ႁိူၼ်းလႆႈၵမ်းလဵဝ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁႃပႃမႃးၼႆႉၶႃႈၼေႃႈ၊ လႆႈမႃးသၢမ်ၸွႆႉၼႆႉၶႃႈၼေႃႈ။ ၶႃႈ ၽႂ်ၶႂ်ႈလႆႈပႃသင်လၢႆလၢႆၼႆႉၶႃႈၼေႃႈ၊ ဢဝ်လၢႆၸွႆႉၼႆႉၵေႃႈ တေမီးၼႆႉၶႃႈၼေႃႈ။ ၽႂ်ၶႂ်ႈလႆႈသင်ႇမႃးၼႆႉၵေႃႈ ၼႂ်းၾဵတ်ႉပုၵ်ႉၼႆႉၵေႃႈ ငၢႆႈလီၼႆႉၶႃႈၼေႃႈ၊ မိူဝ်ႈလဵဝ်ၼႆႉၶႃႈၼေႃႈ။ ဢမ်ႇတွင်ႈလူဝ်ႇမိူဝ်းႁႃထၢမ် ၶိုၼ်ႈႁိူၼ်းလူင်းႁိူၼ်းယဝ်ႉဝႃႈ သူတေသိုဝ်ႉ ၽႂ်ၶႂ်ႈလႆႈပႃၼႆႉၶႃႈၼေႃႈ၊ ၸွင်ႇတေဢဝ်ပႃၶႃႈႁိုဝ်ၼႆႉ ဢမ်ႇတွင်ႈထၢမ်ၼႆႉၶႃႈၼေႃႈ၊ မိူဝ်ႈလဵဝ်ၼႆႉၶႃႈၼေႃႈ။ မၢင်ၵေႃႉၼႆႉ ၶၢႆပႃလိပ်းပႆၵွၼ်ႇၼႆႉၶႃႈၼေႃႈ၊ ယဝ်ႉၵေႃႈ ၸွင်ႇတေၵႂႃႇႁႃမႃးပၼ်ၵေႃႈမီးၼႆႉၶႃႈၼေႃႈ။ ဢေႃႈၶႃႈ လၢတ်ႈပုင်ႇၸၢမ်ႇမၼ်းၵူၺ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ သင်ၸိူဝ်ႉၽႂ်ဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၶႃႈၼေႃႈ ၶျွင်ႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ၊ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ၊ သီလႅင်လႅင်ၸိူင်ႉၼႆၶႃႈၼေႃႈ။ သပ်ႉသၶရၢႆႉ ၼႆႉၶႃႈၼေႃႈ၊ ပေႃးပဵၼ်ၽႃႇသႃႇထႆး တေပဵၼ်ဝႃႈ တဵၵ်းတိတ်းတၢမ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၸွမ်းၼင်ႇၶႃႈႁဝ်းလၢတ်ႈၼၼ်ႉၼႆႉၶႃႈၼေႃႈ၊ လွင်ႈလူဝ်ႇၽၢင်ႉသတိ ၼႂ်းၵၢၼ်သိုဝ်ႉၶၢႆၶွင်ဢွၼ်ႊလၢႆႊၼႆႉၶႃႈၼေႃႈ။ မိူဝ်ႈလဵဝ်ၶႃႈႁဝ်းၼႆႉၵေႃႈ ယူႇၽႅဝ်ဝႆႉတီႈမိူင်းထႆးၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ ၵမ်ႈၽွင်ႈၵေႃႈ ၵူၼ်းတူၺ်း ယူႇထုပ်ႉၶွင်ၶႃႈႁဝ်းၼႆႉၵေႃႈ ၵမ်ႈၽွင်ႈၵေႃႈ မွၵ်ႈ 70% ၼႆႉၶႃႈၼေႃႈ၊ ႁူဝ်ပၢၵ်ႇ 70 ၼႆႉၼႆႉၶႃႈၼေႃႈ ၵေႃႈတေပဵၼ်ၵူၼ်းယူႇၼႂ်းမိူင်းထႆးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢိၼ်ႇထိူဝ်ႇၼႅတ်ႉႁႅင်းလီႁိုဝ်ၵေႃႈဢမ်ႇႁူႉၼႆႉၶႃႈၼေႃႈ၊ ၵူၼ်းမိူင်းမၢၼ်ႈလႆႈတေတူၺ်းဢေႇၼႆႉၶႃႈၼေႃႈ။ ဢမ်ႇပေႃးမီးၵူၼ်းတူၺ်းၼမ်ၼႆႉၶႃႈၼေႃႈ။ ဢေႃႈၶႃႈ မီးဢဝ်မွၵ်ႈ 10 ပၢႆ 20% ၵူၺ်းၼႆႉၶႃႈၼေႃႈ၊ ဢၼ်တူၺ်းၸၢၵ်ႇမိူင်းမၢၼ်ႈ လုၵ်ႉမိူင်းမၢၼ်ႈသေတူၺ်းမႃးၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ် ၼၼ်ႉၼႆႉ ၶဝ်ႈလွင်ႈမၼ်းလီၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမီးလွင်ႈဢွၼ်ႊလၢႆႊၼႆႉၼႆႉၶႃႈၼေႃႈ၊ သိုဝ်ႉၶွင်ဢွၼ်ႊလၢႆႊၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၼႄၼႆႉၶႃႈၼေႃႈ၊ မိူၼ်ၸိူင်ႉမိူင်းထႆးၼႆႉ တေမီး လႃႇသႃႇတႃႇ ၼႆႉၶႃႈၼေႃႈ။ ဢေႃႈၶႃႈ လႃႇသႃႇတႃႇၼႆႉၼႆႉၶႃႈၼေႃႈ ၵေႃႈသိုဝ်ႉၶၢႆၶွင်လႆႈၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ၊ မီးၵူႈၸိူဝ်ႉၵူႈလွင်ႈၼႆႉၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈထုၵ်ႇလီ ၸိူင်ႉႁိုဝ်ၶႃႈ ၽၢင်ႉသတိၼႆႉၶႃႈၼေႃႈ၊ ယဝ်ႉၵေႃႈတေလႆႈၸႅတ်ႈသေလီလီၼႆႉၶႃႈၼေႃႈ။ ပေႃးႁဝ်းၶႃႈတေသိုဝ်ႉၶၢႆၶွင်ဢွၼ်ႊလၢႆႊၼႆႉၼႆႉၶႃႈၼေႃႈ ၶႃႈႁဝ်းတေၼႄတူဝ်ယၢင်ႇၼႆႉၶႃႈၼေႃႈ၊ ပုင်ႇတႅၵ်ႈမၼ်းၼႆႉၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းတေႁႃသိုဝ်ႉၼႂ်းဢႅပ်ႉ ဢီႈသင်ၶႃႈၵေႃႈ ၼႂ်းမိူင်းထႆးၼႆႉ တေပဵၼ် လႃႇသႃႇတႃႇၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းတေႁႃသိုဝ်ႉ လွင်းထဝ်ႉ သွၵ်းတိၼ်ၼႆႉၶႃႈၼေႃႈ၊ တေပဵၼ် ပရႅၼ်း ၼၢႆႇၵီႇ ၼႆႉၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းၽိမ်းႁႃ ၼၢႆႇၵီႇ ၼႆႉၼႆႉၶႃႈၼေႃႈ၊ မၼ်းၵေႃႈတေမီး ၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ၊ ၵဵဝ်ႇၵပ်း သွၵ်းတိၼ် ၼၢႆႇၵီႇ ၼႆႉၶႃႈၼေႃႈ။ ၼၢႆႇ ၼႆႉၶႃႈၼေႃႈ၊ ပိူၼ်ႈမိူင်းမၢၼ်ႈၵေႃႈတေႁွင်ႉ ၼၢႆႇ ၼႆႉၶႃႈၼေႃႈ၊ မိူင်းထႆးၵေႃႈတေႁွင်ႉ ၼၢႆႇၵီႇ ၼႆႉၶႃႈၼေႃႈ။ တင်ႈတႄႇမီး ၵႃႈၶၼ် 1800 2000 3000 ၶိုၼ်ႈၵႂႃႇၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၼႆႉၶႃႈၼေႃႈ၊ ႁဝ်းၶႃႈထုၵ်ႇလီတူၺ်းၸိူင်ႉႁိုဝ်ၼႆႉၶႃႈၼေႃႈ၊ ပေႃးဝႃႈႁဝ်းၶႃႈတေသိုဝ်ႉၼႆႉၶႃႈၼေႃႈ၊ ဢၼ်ၼႆႉၵႃႈၶၼ်ယူႇတီႈ 2999 ၼႆႉၶႃႈၼေႃႈ။ ဝႃႈၶွင်တႄႉၶွင်ပွမ်ၼႆႉ ႁဝ်းၶႃႈ ပေႃးႁဝ်းၶႃႈႁဵတ်းၼႆႁေ ၶႂ်ႈလႆႈဢၼ်ၼႆႉၼႆၵေႃႈ သိုဝ်ႉလူၺ်ႈၼႆႉၶႃႈၼေႃႈ။ သိုဝ်ႉလူၺ်ႈ သင်ႇသိုဝ်ႉၼႆၵမ်းလဵဝ်ၼႆႉၶႃႈၼေႃႈ၊ ႁဝ်းၶႃႈၵေႃႈဢမ်ႇလႆႈတူၺ်းၼႆႉၶႃႈၼေႃႈ။ ၸိူင်ႉၼၼ်ၼႆႉ ၸၢင်ႈၽိတ်းပိူင်ႈၼႆႉၶႃႈၼေႃႈ။ ႁဝ်းလႆႈၶွင်မႃး မိူၼ်ၸိူင်ႉၼင်ႇဝႃႈ ဢမ်ႇၸႂ်ႈတီႈႁဝ်းၶႂ်ႈလႆႈၼႆႉၶႃႈၼေႃႈ။ မၢင်ပွၵ်ႈၵေႃႈ ၺႃးၶွင်ပွမ်ၼႆႉၶႃႈၼေႃႈ။ တီႈတႅမ်ႈ တီႈတၢင်းၼႃႈၸိူင်ႉၼႆ မၢင်ပွၵ်ႈၶဝ်ၵေႃႈ တေတႅမ်ႈလွၵ်ႇလွၵ်ႇဝႆႉၼႆႉၶႃႈၼေႃႈ။ ပေႃးဝႃႈဢမ်ႇသင်ႇထုၵ်ႇၼႆႉၶႃႈၼေႃႈ၊ ႁဝ်းၶႃႈတေလႆႈမႃးတူၺ်းတီႈဝႃႈ လၢႆးလဢဵတ်ႇသိၼ်ၶႃႉၼႆႉၶႃႈၼေႃႈ။ ႁဝ်းၶႃႈတေမႃးတူၺ်းလွင်ႈသိၼ်ၶႃႉမၼ်း ၵုၼ်ႇၵႃႉတၢင်းၶၢႆၶွင်ၶဝ် မၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တေလႆႈတူၶၼႅၼ်းၼႆႉၶႃႈၼေႃႈ၊ ၶၼႅၼ်းတီႈပိူၼ်ႈပၼ်ဝႆႉၼႆႉၶႃႈၼေႃႈ။ ၶၼႅၼ်းတီႈၼႆႈၼႆႉ ၸွင်ႇမီးၵူၼ်းမႃးၶွမ်းမႅၼ်ႉၼႆႉၶႃႈၼေႃႈ။ တေလႆႈမႃးတူဝႃႈ ပိူၼ်ႈႁႂ်ႈၶၼႅၼ်းၵႃႈႁိုဝ်ၼႆ 2 တၢဝ်း 3 တၢဝ်း ၸိူင်ႉၼႆၶႃႈၼေႃႈ။ ပေႃးဝႃႈဢမ်ႇမီးသေတၢဝ်း ဢမ်ႇမီးၵူၼ်းမႃးရီႊဝိဝ်းတၢင်းတႂ်ႈမၼ်း ၸိူင်ႉၼႆၼႆႉၶႃႈၼေႃႈ၊ မၼ်းၵေႃႈတေဢမ်ႇပႆႇမီးၵူၼ်းသိုဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ဢမ်ႇပႆႇသိုဝ်ႉၵေႃႈလႆႈၼႆႉၶႃႈၼေႃႈ၊ ၶၢမ်ႈၵႂႃႇလႆႈၼႆႉၶႃႈ ၶၼႅၼ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ လၢႆးလဢဵတ်ႇသိၼ်ၶႃႉတီႈၼႆႈၼႆႉ ႁဝ်းၶႃႈတေလႆႈတူၺ်းလီလီၼႆႉၶႃႈၼေႃႈ။ ဢၼ်ၼႆႉတႄႉ တေမီးပရႅၼ်းတီႈၼႆႈၶႃႈၼေႃႈ။ ပရႅၼ်းတီႈၼႆႈၼႆႉ ဢၼ်ၼႆႉတေပဵၼ် ၼၢႆႇၵီႇ သၼီႇၵႃႇ သၼီႇၵႃႇၼႆႉၼႆႉ တီႈၼႆႈၼႆႉ ဢမ်ႇၸႂ်ႈၶွင်တႄႉၼႆႉၶႃႈၼေႃႈ။ ပေႃးပဵၼ်ၶွင်တႄႉၼႆ မၼ်းတေဢမ်ႇတႅမ်ႈၸိူင်ႉၼႆၼႆႉၶႃႈၼေႃႈ။ ပေႃးပဵၼ်ၼၢႆႇၵီႇၵေႃႈ ၼၢႆႇၵီႇၵူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၼၢႆႇၵီႇ ၼႆႉၶႃႈၼေႃႈ။ ၵႃႈၶၼ်ၵေႃႈသုင်ၼႆႉၶႃႈၼေႃႈ 4,500 ၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉၶႃႈၼေႃႈ တီႈဝႃႈ လၢႆးလဢဵတ်ႇသိၼ်ၶႃႉၼႆႉၼႆႉၶႃႈၼေႃႈ။ ပိူၼ်ႈတေတႅမ်ႈဝႃႈ ပေႃးဝႃႈ ပရႅၼ်ႇၼႆႉ တီႈၼႆႈပဵၼ် ပရႅၼ်ႇ ၼၢႆႇၵီႇ ၼႆၵမ်းသိုဝ်ႈၼႆႉၶႃႈၼေႃႈ။ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မၢင်ပွၵ်ႈပီႈၼွင်ႉၶဝ် တေၵႂႃႇဝႃႈ သင်ႇသိုဝ်ႉ ၼၢႆႇၵီႇ ၺႃးၵူၼ်းလွၵ်ႇၼႆႉၶႃႈၼေႃႈ။ ၺႃးၵူၼ်းလွၵ်ႇၶၢႆၼႆႉၶႃႈၼေႃႈ။ ယဝ်ႉၵေႃႈ လႆႈမႃးဢၼ်ပွမ်မၼ်းၵူၺ်းၼႆႉၶႃႈၼေႃႈ။ ႁဝ်းတေၵႂႃႇတၢင်ႇတၢင်းၽိတ်းပိူၼ်ႈဝႃႈ သင်ႇသိုဝ်ႉဢၼ်တႄႉလႆႈဢၼ်ပွမ်ၸိူင်ႉၼႆ တေၵႂႃႇၾွင်ႉပိူၼ်ႈၵေႃႈ တေၵႂႃႇၸႅင်ႈၵႂၢမ်းၼႆၵေႃႈ တေဢမ်ႇလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းလၢႆးလဢဵတ်ႇၼႆႉၶႃႈၼေႃႈ တီႈဢၼ်လွင်ႈသိၼ်ၶႃႉပိူၼ်ႈၼၼ်ႉ ၵုၼ်ႇၵႃႉပိူၼ်ႈၼၼ်ႉ ပိူၼ်ႈတႅမ်ႈဝႆႉလီငၢမ်းၼႆႉၶႃႈၼေႃႈ။ ႁဝ်းၶႃႈဢမ်ႇဢၢၼ်ႇႁင်းၵူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ၼႆႉၼႆႉၶႃႈၼေႃႈ လွင်ႈထဝ်ႈ ၾႅတ်ႉသျိၼ်ႇ ၼၢႆႇၵီႇ ၼႆႉၶႃႈၼေႃႈ။ မၼ်းၵေႃႈၶဵၼ်ဝႃႈ ၼၢႆႇၵီႇ ၼႆတီႈၼႆႈၶႃႈၼေႃႈ။ ရုပ်ႈဢၼ်ပဵၼ်တိၵ်ႉထုၵ်ႇၼႆႉၵေႃႈ ပဵၼ် ၼၢႆႇၵီႇ ယူႇၼႆႉၶႃႈၼေႃႈ။ ၶၢႆ 690 ၵူၺ်းၼႆႉၵေႃႈ ႁဵတ်းသင်လႆႈပဵၼ်မႃးထုၵ်ႇၼႆႉၶႃႈၼေႃႈ။ မိူၼ်ၸိူင်ႉၵႂၢမ်းတႆးႁဝ်းၶႃႈဝႃႈ ၶွင်လီဢမ်ႇထုၵ်ႇ ၶွင်ထုၵ်ႇဢမ်ႇလီၼႆႉၶႃႈၼေႃႈ။ ၶဝ်ၵေႃႈၸၢမ်းတူၺ်းၶႃႈ ပေႃးတူၺ်းၼႆႉ မၼ်းတေႁၢင်ႈလီၼႆႉၶႃႈၼေႃႈ။ ၵူၺ်းၵႃႈ ဢမ်ႇၸႂ်ႈၶွင်တႄႉၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးတူၺ်းတီႈၼႂ်းလၢႆးလဢဵတ်ႇသိၼ်ၶႃႉတီႈၼႆႈၼႆႉၶႃႈၼေႃႈ။ တီႈဝႃႈ ပရႅၼ်ႇ တီႈၼႆႈၶႃႈၼေႃႈ မၼ်းတေၶဵၼ်တႅမ်ႈဝႆႉဝႃႈ ၼူဝ်းပရႅၼ်ႇ ၼႆၶႃႈ ၼႆၶႃႈၼေႃႈ။ မၼ်းၶဵၼ်ဝႃႈ ဢမ်ႇတႅမ်ႈဝႆႉဝႃႈပဵၼ် ၼၢႆႇၵီႇ ၼႆၶႃႈၼေႃႈ။ မၼ်းတေပဵၼ် ၼူဝ်းပရႅၼ်ႇ ၼႆၶႃႈၼေႃႈ။ ဢေႃႈၶႃႈ တူၺ်းလႆႈၵမ်းသိုဝ်ႈၼႆၶႃႈၼေႃႈ။ တီႈၼႆႈၶဵၼ်ဝႆႉ ၼၢႆႇၵီႇ သေတႃႉ ၼႂ်းၼႆႉၶဝ်ၶဵၼ် ၶဝ်တႅမ်ႈဝႆႉဝႃႈ ၼူဝ်းပရႅၼ်ႇ ၼႆၶႃႈၼေႃႈ။ ၶဝ်ၵေႃႈတႅမ်ႈဝႆႉယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသင်ႇမႃးၽိတ်း သင်ႇၵႂႃႇယဝ်ႉသေ ပိူၼ်ႈသူင်ႇမႃးပၼ်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ပိူၼ်ႈသူင်ႇမႃးပၼ်ၼႆႉ ဢမ်ႇၸႂ်ႈၶွင်တႄႉၼႆ ႁဝ်းတေၵႂႃႇလၢတ်ႈပိူၼ်ႈဝႃႈ ဢမ်ႇၸႂ်ႈၶွင်တႄႉ လွၵ်ႇၶၢႆၼႆ ဢမ်ႇလႆႈၶႃႈ။ ၼႂ်းတီႈပိူၼ်ႈတႅမ်ႈဝႆႉၼႆႉ ပိူၼ်ႈတႅမ်ႈဝႆႉဝႃႈ ဢမ်ႇၸႂ်ႈပရႅၼ်ႇၼႆၶႃႈၼေႃႈ၊ ၼူဝ်းပရႅၼ်ႇ ဢမ်ႇၸႂ်ႈၼၢႆႇၵီႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ် တေသိုဝ်ႉၶွင်ဢွၼ်ႊလၢႆႊၼႆႉ တူၺ်းလီလီငၢမ်းငၢမ်းၼႆၶႃႈၼေႃႈ။ ယဝ်ႉၵေႃႈ လိူၵ်ႈသၢႆႉမၼ်းလီလီၼႆၶႃႈၼေႃႈ။ သင်ၸိူဝ်ႉဝႃႈ တေသိုဝ်ႉသိူဝ်ႈ ဢမ်ႇဝႃႈၵူၼ် ဢမ်ႇဝႃႈလွင်ႈသွၵ်ႈတိၼ် ဢမ်ႇဝႃႈၶႅပ်းတိၼ် ဢမ်ႇဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉ မၼ်းတေမီးၵဵပ်းငိုၼ်းပရၢႆးထၢင်းၼႆၶႃႈၼေႃႈ။ ပေႃးဝႃႈပဵၼ် တေသိုဝ်ႉၶွင်ဢွၼ်ႊလၢႆႊၼႆႉ ပေႃးဝႃႈၵူဝ်ပိူၼ်ႈလွၵ်ႇႁဝ်း ၵူဝ်ပိူၼ်ႈဢမ်ႇသူင်ႇၶွင်ပၼ်ႁဝ်းလႆႈၼၼ်ႉၼႆ ႁဝ်းၶႃႈၵေႃႈ ဢမ်ႇယုမ်ႇၸႂ်ပိူၼ်ႈ ပိူၼ်ႈၵေႃႈ ဢမ်ႇယုမ်ႇၸႂ်ႁဝ်း ၸိူင်ႉၼၼ်ၼႆ ဢမ်ႇသိုဝ်ႉတေလီၼႆၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ၼႂ်း လႃႇသႃႇတႃႇ တီႈၼႆႈၸိူဝ်းၼႆႉၼႆၶႃႈၼေႃႈ တေမီးငိုၼ်းဝႃႈ ၵဵပ်းပရၢႆးထၢင်းၼႆၶႃႈၼေႃႈ။ ပိူၼ်ႈတေသူင်ႇၶွင်မႃးထိုင်မိုဝ်းႁဝ်းမိူဝ်ႈလႂ် ႁဝ်းတွင်ႈတေလႆႈၸၢႆႇတၢင်းမိူဝ်ႈၼၼ်ႉၼႆၶႃႈ ၸၢႆႇငိုၼ်းမိူဝ်ႈၼၼ်ႉၼႆၶႃႈၼေႃႈ။ ပေႃးၶွင်ပႆႇထိုင် ႁဝ်းၶႃႈၵေႃႈ တေဢမ်ႇပႆႇလႆႈၸၢႆႇငိုၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေလွတ်ႈၽေးလီယူႇၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်သိုဝ်ႉၶွင်ၼႂ်းၾဵတ်ႉပုၵ်ႉ ဢမ်ႇဝႃႈၼႂ်းၼႅတ်ႉ တီႈလႂ် တီႈဢမ်ႇၸႂ်ႈပဵၼ်ဝႅပ်ႉယႂ်ႇယႂ်ႇၸိူင်ႉၼႆၼႆၶႃႈၼေႃႈ။ မၢင်ပွၵ်ႈၵေႃႈ ႁဝ်းၶႃႈတၵ်ႉသိုဝ်ႉၼႂ်းၾဵတ်ႉပုၵ်ႉၸိူင်ႉၼၼ်ၼၼ်ႉၼႆၶႃႈၼေႃႈ ဢမ်ႇထုၵ်ႇလီဢူၼ်းငိုၼ်း လွႆးငိုၼ်းၵႂႃႇပၼ်ပိူၼ်ႈဢွၼ်တၢင်းၼႆၶႃႈၼေႃႈ။ ပေႃးဝႃႈပဵၼ်လႆႈၼႆၵေႃႈ ႁႂ်ႈၵႂႃႇၺႃးၵၼ်ဢဝ်ၼႆၶႃႈၼေႃႈ။ ၼတ်ႉၵၼ်ဝႃႈ တေၵႂႃႇထူပ်းၺႃးၵၼ်တီႈလႂ်ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇႁၼ်ႁႄတူၺ်းၵပ်းတႃႁဝ်းယဝ်ႉၼႆၶႃႈၼေႃႈ ၸင်ႇၵွႆႈၸၢႆႇငိုၼ်းသေ ပေႃးၸႂ်ႈယဝ်ႉ ၸင်ႇၵွႆႈၸၢႆႇငိုၼ်းသေ ဢဝ်ၶွင်မႃးၼႆၶႃႈၼေႃႈ။ ၸိူင်ႉၼၼ်တေလီၼႆၶႃႈၼေႃႈ။ မၢင်ၵေႃႉတေၺႃးပိူၼ်ႈလွၵ်ႇၼႆၶႃႈၼေႃႈ။ လွႆးငိုၼ်းၵႂႃႇပၼ်ပိူၼ်ႈယဝ်ႉ လႄႈၵေႃႈ ပိူၼ်ႈပိၵ်ႉၾူၼ်းပႅတ်ႈၼႆၶႃႈၼေႃႈ။ ပလွၵ်ႉၾဵတ်ႉပုၵ်ႉႁဝ်းၶႃႈပႅတ်ႈၼႆၶႃႈၼေႃႈ။ လွၵ်ႉပႅတ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇၸၢင်ႈတိတ်းတေႃႇတၢင်းလႂ်ၼႆၶႃႈၼေႃႈ။ မၢႆၾူၼ်းၵေႃႈ ဢမ်ႇမီးၸိုဝ်ႈပိူၼ်ႈၵေႃႈ ႁဝ်းဢမ်ႇႁူႉၸိူင်ႉၼၼ်ၼႆၶႃႈၼေႃႈ။ ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ် ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ဝူၼ်ႉဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၼႂ်းၵၢၼ်သိုဝ်ႉၶွင် ဢွၼ်ႊလူင်းဢွၼ်ႊလၢႆႊၼႆၶႃႈၼေႃႈ။ တေဢမ်ႇလႆႈၺႃးပိူၼ်ႈထုၵ်ႇယွၵ်ႇလႅၼ်ၼၼ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉမီးၽွၼ်းလီၼႆၶႃႈ ယႃႇလိုမ်းတဵၵ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ တဵၵ်းသျႄးပၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝၼ်းၼႃႈ မီးၶလိပ်ႉၸိူင်ႉႁိုဝ် မီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေဢဝ်ၶလိပ်ႉၶိုၼ်ႈပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ။